မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ဢမ်ႇဝႃႈတေပဵၼ် ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တီႈၼႂ်းဝၢၼ်ႈမိူင်းႁဝ်းၶႃႈၵေႃႈလႄႈသင် ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တၢင်ႇဝၢၼ်ႈတၢင်ႇမိူင်းၼႆႉ ၸိူဝ်းၼႆႉၵေႃႈ ႁၼ်လႆႈဝႃႈ မၼ်းၵေႃႈဢမ်ႇပေႃးမီးလွင်ႈၼိမ်သဝ်းၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆမႃးယဝ်ႉၼႆ ၼႄႈၼွၼ်းၶႃႈၼႃႇ မၼ်းၵေႃႈတေၸၢင်ႈတိူဝ်ႉၶိူၵ်ႈတေႃႇပၢႆးမၢၵ်ႈမီးၼႆၼေႃႈ။ ပေႃးဝႃႈတိူဝ်ႉၶိူၵ်ႈတေႃႇပၢႆးမၢၵ်ႈမီးယဝ်ႉပုပ်ႉ သမ်ႉတေၸၢင်ႈမႃးတိူဝ်ႉၶိူၵ်ႈႁဝ်းၸိူင်ႉႁိုဝ်ၼႆ မၼ်းၵေႃႈတေပဵၼ်မႃးလူၺ်ႈ မိူၼ်ၸိူင်ႉၼင်ႇဝႃႈ ႁႃၵိၼ်လဵင်ႉတွင်ႉယၢပ်ႇမႃးလိူဝ်သေၵဝ်ႇ ႁဵတ်းၼႆၶႃႈၼႃႇ။ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးၽိုၵ်းၾိင်ႈယၢမ်ႈႁဝ်းၶႃႈ လူၺ်ႈတီႈဝႃႈ ႁဝ်းၶႃႈယႃႇပေႁဵတ်းႁႃႈမဵဝ်းၼႆႉၼႆၶႃႈဝႃႈၼႃႇ။ ၶေႃႈထီႉၼိုင်ႈၶႃႈ သိုဝ်ႉၶွင်ဢၼ်တီႈဢမ်ႇလမ်ႇလွင်ႈ ၵႆႉၵႆႉသိုဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၢင်ပွၵ်ႈၵေႃႈတေသူင်သိုဝ်ႉၼႃႇၶႃႈၼႃႇ ႁၼ်ဢီႈသင်ၵေႃႈသိုဝ်ႉ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈႁၼ်ပိူၼ်ႈမႃးပိုၼ်ၽႄႈဝႃႈ လူတ်ႉၵႃႈၶၼ်မၼ်း ဢၼ်ၼႆႉလူတ်းယွမ်းၼႆ ၵူၼ်းၶၢႆဝႃႈ လွၵ်းၵၢတ်ႇၵၢၼ်ၶၢႆၼႆႉ ပိူၼ်ႈၵေႃႈၵတ်ႉၶႅၼ်ႇၼႃႇၶႃႈၼေႃႈ ပီႈၼွင်ႉၶႃႈ။ ပိူၼ်ႈၼႆႉၵေႃႈတေႁဵတ်းၵႅင်ႈမႃးပိုၼ်ၽႄႈဝႃႈ ႁဝ်းၶႃႈလူတ်းယွမ်းၶၼ်မၼ်းၵႃႈၼၼ်ႉၵႃႈၼႆႉၵႃႈၼႆႉၼႆ ပေႃးဝႃႈႁဝ်းၶႃႈႁၼ်ယဝ်ႉ ႁဝ်းၵေႃႈႁၢမ်ႈၸႂ်ဢမ်ႇလႆႈၶႃႈၼေႃႈ။ ႁဝ်းၶႃႈၼႆႉၵေႃႈသိုဝ်ႉယဝ်ႉသိုဝ်ႉထႅင်ႈ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈထႅင်ႈၶေႃႈၼိုင်ႈ ပေႃးဝႃႈႁဝ်းၶႃႈႁၼ်ပိူၼ်ႈမႃးလၢတ်ႈ မႃးရီႇဝိဝ်းၶႃႈၼေႃႈ ဢလူဝ်း မၼ်းလီၸိူင်ႉၼၼ်ၸိူင်ႉၼႆ ၵိၼ်ယဝ်ႉၵေႃႈတေႁၢင်ႈလီ ဢမ်ႇၼၼ်ၵေႃႈ မၼ်းသႂ်ႇယဝ်ႉမၼ်းလီသင်သင်ႁႄၼေႃႈ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးႁဝ်းႁၼ်ယဝ်ႉ ႁဝ်းၶႃႈၼႆႉၵေႃႈ တေၶႂ်ႈသိုဝ်ႉၵမ်းလဵဝ်ၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ၶူဝ်းၶွင်ဝႃႈသင်ဝႃႈၸိူဝ်းၼႆႉ ႁဝ်းၶႃႈၵေႃႈမီးယူႇယဝ်ႉ ပေႃးဝႃႈႁၼ်ပိူၼ်ႈလူတ်းၵႃႈၶၼ်မၼ်းႁႃႉ ဢမ်ႇၼၼ်ၵေႃႈမႃးရီႇဝိဝ်းဝႃႈသင်ဝႃႈၼႆၸိုင် ႁဝ်းၶႃႈၼႆႉၵေႃႈ တေၶႂ်ႈသိုဝ်ႉတိၵ်းတိၵ်း ဢၼ်ၶဝ်ႁွင်ႉဝႃႈ တၢင်းသူင်ႇၸိူၵ်ႈလွင်ႈသိုဝ်ႉၶူဝ်းၶွင်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈႁဝ်းၶႃႈဝူၼ်ႉဝႃႈ ဢၼ်ႁဝ်းၶႃႈတေသိုဝ်ႉမႃးၼႆႉ မၼ်းလမ်ႇလွင်ႈယူႇႁႃႉ ပေႃးဢမ်ႇမီးၼႆ သမ်ႉၸွင်ႇလႆႈႁိုဝ် လႄႈၸိူဝ်းၼႆႉ ႁႂ်ႈႁဝ်းၶႃႈဝူၼ်ႉဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇတၼ်းဝူၼ်ႉလွင်ႈၼႆႉသေ ႁၼ်ဝႃႈပိူၼ်ႈယွမ်းၶၼ်မၼ်းၼႆ ၶႂ်ႈလႆႈတိၵ်းတိၵ်းၼႆ မၢင်ပွၵ်ႈၼႆႉ သိုဝ်ႉမႃး သိုဝ်ႉမႃး ပေႃးတဵမ်ႁိူၼ်းၵႂႃႇသဵင်ႈႁဵတ်းၼႆ ၸွင်ႇၽႂ်ယၢမ်ႈပဵၼ်ၶႃႈ ၶေႃႈထီႉၼိုင်ႈၼႆႉၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၼႆၶႃႈဢေႃႈ ၸႂ်ႉငိုၼ်းယႃၸႂ်ၼႆၶႃႈဝႃႈၼႃႇ။ မၢင်ၵေႃႉၼႆႉ ပေႃးဝႃႈသုၵ်ႉၸႂ်ဝူၼ်ႉၼမ်ၵေႃႈ ဢလူဝ်း ၵႂႃႇလႄႇၶႃႈ ၵႂႃႇႁႃသိုဝ်ႉၶူဝ်းသိုဝ်ႉၶွင် သိုဝ်ႉတၢင်းၵိၼ်တၢင်းယမ်ႉ ပေႃးလႆႈၵႂႃႇဢႅဝ်ႇၵႂႃႇလႄႇ ၵႂႃႇသိုဝ်ႉၶူဝ်းသိုဝ်ႉၶွင် ၵႂႃႇၶျွပ်ႉပိင်းဝႃႈသင်ဝႃႈ ၸိူဝ်းၼႆႉ ဢလူဝ်း မိူၼ်ႁၢင်ႈၵျေႃႇလူင်ဝႆႉ ႁဵတ်းၸိူင်ႉၼႆ။ ၶေႃႈထီႉသွင်ၼႆႉ ၽႂ်လႆႈပဵၼ်ၽွင်ႈၶႃႈ။ မၢင်ပွၵ်ႈမၢင်လႂ်ၼႆႉၶႃႈ သႂ်ႇမွၵ်ႇႁွမ်ၵေႃႈ ယင်းလၵ်ႉလွမ်ပဵၼ်ယူႇၶႃႈၼႃႇ။ ပေႃးလႆႈၵႂႃႇဢႅဝ်ႇၵႂႃႇသိုဝ်ႉၶူဝ်းၶွင်ၼႆႉ မိူၼ်ႁၢင်ႈၵျေႃႇလူင်ဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈသတိၼႆၶႃႈၼႃႇ။ ပေႃးဝႃႈႁဝ်းၶႃႈ မီးၾိင်ႈယၢမ်ႈ ၵျေႃႇမူၼ်ႈလူၺ်ႈၵၢၼ်ၵႂႃႇသိုဝ်ႉၶူဝ်းၶွင် ပေႃးဝႃႈ ၸႂ်ဢမ်ႇၵျေႃႇသင်ဢိတ်းမႃးၵေႃႈ ၵႂႃႇလႄႇ ၵႂႃႇသိုဝ်ႉၶူဝ်းတိၵ်းတိၵ်းၼႆၸိုင် မၼ်းတေႁဵတ်းႁႂ်ႈ ႁဝ်းၶႃႈၼၼ်ႉ သဵင်ႈငိုၼ်းၵႂႃႇလူၺ်ႈတီႈဢမ်ႇႁူႉတူဝ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈထီႉသွင်။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ။ ၵိၼ်ၶိုၵ်ႉၶႅမ်ႉၼႆၶႃႈၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ ၵိၼ်ရူ ၵိၼ်ရူယူႇၽႅင်ၼႆၼၼ်ႉၶႃႈၼေႃႈ။ ယူႇမိူၼ်ၼင်ႇသထေး ၵိၼ်မိူၼ်ၼင်ႇသထေး ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ မိူၼ်ၼင်ႇဝႃႈ ၵႂႃႇၵိၼ်သႅင်ႇတၢင်းၵိၼ် ဢၼ်ၸိုဝ်ႈသဵင်ယႂ်ႇယႂ်ႇ ယဝ်ႉၵေႃႈ ၵႂႃႇၵိၼ်သႅင်ႇဝႃႈ ဢၼ်ပိူၼ်ႈႁဵတ်းဝႆႉႁၢင်ႈလီႁၢင်ႈငၢမ်း ဝႃႈသင်ဝႃႈၸိူင်ႉၼႆၼေႃႈ။ မၢင်ၵေႃႉၼႆႉၵေႃႈ ၵႂႃႇၵိၼ်ပိူဝ်ႈတႃႇၵႂႃႇထၢႆႇႁၢင်ႈ ၵႂႃႇထၢႆႇႁၢင်ႈၸိူင်ႉၼႆၼႄပိူၼ်ႈ ႁဵတ်းၸိူင်ႉၼႆ။ မိူၼ်ၸိူင်ႉဝႃႈ မိူဝ်ႈၼႆႉ ႁဝ်းမႃးၵိၼ်သႅင်ႇလၢၼ်ႉတီႈၼၼ်ႈတီႈၼႆႈၼႃႇ ဝႃႈသင်ဝႃႈႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၼႆႉၵေႃႈ ယႃႇလိုမ်းသွၼ်ႇတူၺ်းဝႃႈ ငိုၼ်းၶဝ်ႈလႄႈ ငိုၼ်းဢွၵ်ႇႁဝ်းၼၼ်ႉ ၸွင်ႇမၼ်းၵိုင်ႇငၢမ်ႇၵၼ်ၼႃႇၼေႃႈ။ ပေႃးဝႃႈႁဝ်းၶႃႈ ပဵၼ်ၵူၼ်းတီႈဢၼ်မီးငိုၼ်းၶဝ်ႈၼမ်ၼႆတႄႉၵေႃႈ ႁဝ်းၵႂႃႇၸႂ်ႉၸၢႆႇၼႆ မၼ်းတိူဝ်ႉၶိူၵ်ႈငိုၼ်းႁဝ်းၼႆတႄႉၵေႃႈ ပဵၼ်ထႅင်ႈမဵဝ်းၼိုင်ႈႁဵတ်းၼႆၼေႃႈ။ ၵၢၼ်တီႈႁဝ်းၶႃႈၵႂႃႇၵိၼ်သႅင်ႇတၢင်းၵိၼ်ၸိုဝ်ႈသဵင်ယႂ်ႇဝႃႈ သႅင်ႇတၢင်းၵိၼ်ဢၼ်ၵႃႈၶၼ်ယႂ်ႇဝႃႈၼႆၼႆႉ မၼ်းၽိတ်းႁႃႉ မၼ်းၵေႃႈဢမ်ႇၽိတ်းၶႃႈၼေႃႈ။ ပေႃးဝႃႈႁိုင်ႁိုင်ၼၢၼ်းၼၢၼ်းၵႂႃႇၵေႃႈတေလီၼႆၼႃႇ။ ပေႃးဝႃႈၵႆႉၵႆႉၵႂႃႇတႄႉၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ သဵင်ႈငိုၼ်းၵႂႃႇလူၺ်ႈတီႈႁဝ်းၶႃႈ ဢမ်ႇႁူႉတူဝ်ၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ။ သိုဝ်ႉၵွၼ်ႇယဝ်ႉ ၸင်ႇၵွႆႈမႃးဝူၼ်ႉၵမ်းလိုၼ်းၼႆၶႃႈၼႃႇ။ ၽႂ်လႆႈပဵၼ်ၽွင်ႈၶႃႈ။ မၢင်ပွၵ်ႈၼႆႉ ၶႂ်ႈလႆႈၶူဝ်း ၶႂ်ႈလႆႈၶႅပ်းတိၼ် ၶႂ်ႈလႆႈသင်ၵေႃႈ ဢမ်ႇႁူႉ သိုဝ်ႉၵွၼ်ႇ။ ပေႃးသိုဝ်ႉယဝ်ႉၵေႃႈ ၸင်ႇဝႃႈ ဢလူဝ်း ၽိူဝ်ႇတႃႉ ယႃႇပေသိုဝ်ႉလႃႈၼေႃႈ သေလၢႆငိုၼ်းၼႃႇ ၸိူင်ႉၼႆ ၽႂ်လႆႈပဵၼ်ၽွင်ႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈလႅၵ်ႈလၢႆႈတီႈဝႃႈ ဝူၼ်ႉၵွၼ်ႇၸင်ႇၵွႆႈသိုဝ်ႉၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ သိုဝ်ႉယဝ်ႉၸင်ႇၵွႆႈဝူၼ်ႉႁဵတ်းၼႆၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ။ ၵႂႃႇတႅၵ်ႈၼိူင်းၸွမ်းၽဝၸၢတ်ႈပၢၼ်ပိူၼ်ႈၼႆၼေႃႈ။ မၢင်ၵေႃႉၼႆႉပဵၼ်တႄႉၶႃႈၼႃႇ ႁၼ်ပိူၼ်ႈမီး ႁဝ်းၵေႃႈလူဝ်ႇလႆႈမီး၊ ႁၼ်ပိူၼ်ႈၸႂ်ႉၾူၼ်းဢၼ်ၼႆႉ ႁဝ်းၵေႃႈလူဝ်ႇလႆႈၸႂ်ႉၾူၼ်းဢၼ်ၼႆႉ၊ ႁၼ်ပိူၼ်ႈၼုင်ႈၶူဝ်းဢၼ်ၼႆႉ ႁဝ်းၵေႃႈလူဝ်ႇလႆႈၼုင်ႈၶူဝ်းၸိူင်ႉၼၼ်ၸိူင်ႉၼႆၼႆ ႁဝ်းၶႃႈၼႆႉၵေႃႈ ၵႂႃႇတႅၵ်ႈၼိူင်းတင်းပိူၼ်ႈ။ ပေႃးဝႃႈႁဝ်းၶႃႈဢမ်ႇမိူၼ်ပိူၼ်ႈၼႆ သမ်ႉမီးၸႂ်ဝႃႈ ၵူဝ်ပိူၼ်ႈထၢင်ႇလဵၵ်ႉႁဝ်း ၵူဝ်ပိူၼ်ႈဝႃႈႁဝ်းဢမ်ႇၶိုတ်းၵၢပ်ႈလႄႈ ၸိူင်ႉၼႆႁဵတ်းၼႆၼႃႇ။ ၶေႃႈၼႆႉတႄႉၵေႃႈ ၶဝ်ဝႃႈ မၼ်းဢမ်ႇလွင်ႈယႂ်ႇၼၼ်ႉၶႃႈၼႃႇၼေႃႈ။ ဢထိၵမၼ်းၼႆႉ လူဝ်ႇယူႇၼႂ်းၸႂ်ႁဝ်းၵူၺ်း၊ ၸႂ်ႁဝ်းၶႃႈလူဝ်ႇလႆႈပဵင်းပေႃး ဢၼ်ႁဝ်းၶႃႈမီးၵူၺ်းၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇယိူင်ႈပိူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈပဵင်းပေႃးႁၢၼ်ႉၸႂ် ဢၼ်တီႈႁဝ်းၶႃႈမီး တူဝ်ယၢင်ႇပိူင်တႅၵ်ႈမၼ်းၼႆ ၾူၼ်းၶႃႈၼေႃႈ။ ပိူၼ်ႈၼႆႉၵေႃႈ တေၵျိူၵ်ႈသိုဝ်ႉ ဢၼ်သိုဝ်ႉမႃးႁေ ဢၼ်ၼႆႉၵိုၵ်းၶႅမ်ႉၼႃႇ ၼႆၵေႃႈ တေၵျိူၵ်ႈမႃး မိူၼ်ၸိူင်ႉဝႃႈ ၸွႆႈၼႄၵၼ် သင်ၼႄၵၼ် ႁႂ်ႈၼႅမ်ၸႂ်ဢႃႈ။ ပေႃးဝႃႈႁဝ်းၶႃႈၵႂႃႇၼႆ ႁဝ်းဢမ်ႇမိူၼ်ပိူၼ်ႈၼႆၵေႃႈ မိူၼ်ၸိူင်ႉဝႃႈ ၵူဝ်ပိူၼ်ႈထၢင်ႇလဵၵ်ႉႁႂ်ႈၼႆၼေႃႈ။ ဢၼ်တႄႉမၼ်းတႄႉ တၢင်းႁၼ်ထိုင်သုၼ်ႇတူဝ်ၶႃႈဝႃႈတႄႉ မၼ်းၵေႃႈဢမ်ႇၸႂ်ႈလွင်ႈယႂ်ႇၶႃႈၼႃႇ။ ႁဝ်းမီးၾူၼ်းၼႆၵေႃႈ ဢၼ်လမ်ႇလွင်ႈမၼ်းၵေႃႈ လူဝ်ႇလႆႈၸႂ်ႉလႆႈၵူၺ်းၼၼ်ႉၼႃႇၼေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ ၵၢၼ်တီႈႁဝ်းၶႃႈ ၸႂ်ႉငိုၼ်းယႂ်ႇငိုၼ်းလူင်ၼႆႉၶႃႈၼႃႇ ၶဝ် ၵႂၢမ်းထႆးၶဝ်ဝႃႈ ၾုမ်ႉၾိူၺ်းၶႃႈၼေႃႈ ၵိၼ်လူင်ၸၢႆႇလူင် ဢၼ်ဝႃႈၼႆႉ မၼ်းၵေႃႈဢမ်ႇၸႂ်ႈဝႃႈ တေတိူဝ်ႉၶိူၵ်ႈႁဵတ်းႁႂ်ႈႁဝ်းၶႃႈဢမ်ႇမီးငိုၼ်းၵဵပ်းၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၾိင်ႈယၢမ်ႈတီႈၸႂ်ႉငိုၼ်းၼမ်ၼႃႇပူၼ်ႉတီႈၼႆၸိုင် မၼ်းၵေႃႈတေႁဵတ်းႁႂ်ႈ ယၢပ်ႇၽိုတ်ႇၼၼ်ႉၼႃႇၼေႃႈ ငိုၼ်းၶဝ်ႈလႄႈငိုၼ်းဢွၵ်ႇ မၼ်းၵေႃႈဢမ်ႇငၢမ်ႇၵၼ် ဝႃႈသင်ဝႃႈၸိူင်ႉၼႆ။ ပေႃးဝႃႈလႆႈႁဵတ်းၵၢၼ်ၵူႈဝၼ်းၵူႈလိူၼ်ၵေႃႈယင်းၶႅၼ်းၶႃႈၼေႃႈ။ ပေႃးဝႃႈငဝ်းလၢႆးပၢႆးမၢၵ်ႈမီးၵေႃႈဢမ်ႇလီ ၵၢၼ်ဢီႈသင်ၵေႃႈဢမ်ႇမၼ်ႈၵိုမ်းၼႆ ပေႃးဢမ်ႇမီးငိုၼ်းၵဵပ်းၵေႃႈ တေႁဵတ်းႁႂ်ႈယၢပ်ႇၽိုတ်ႇဝၢႆးလိုၼ်းၼႆၶႃႈဝႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈၽဵတ်ႉၸၢၼ်းဢၢမ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မီးလၢႆၶေႃႈၶႃႈ ၼႂ်းႁႃႈၶေႃႈတီႈဢၼ်ဝႃႈမႃးၼၼ်ႉၼႆၶႃႈၼႃႇ။ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးထႅင်ႈတွၼ်ႈၼိုင်ႈ မၼ်းတေမီးယူႇသွင်တွၼ်ႈၶႃႈၼႃႇ။ ၵၢၼ်တီႈႁဝ်းၶႃႈ ဢမ်ႇၵိၼ်လူင်ၸၢႆႇယႂ်ႇၼႆႉၼႆႉ မၼ်းဢမ်ႇၸႂ်ႈလွင်ႈတီႈလီဢၢႆၼႆၶႃႈဢေႃႈ။ ၼႂ်းလူၵ်ႈလုမ်ႈၾႃႉၵူႈဝၼ်းဝၼ်းၼႆႉၶႃႈ ၸိူင်ႉၼင်ႇဝႃႈၼၼ်ႉၼေႃႈၶႃႈၼေႃႈ လွင်ႈၶေႉၶႅင်ႇၵၼ်ဝႃႈ လွင်ႈၼႄၾၢင်ႁၢင်ႈဝႃႈ သင်ဝႃႈၸိူင်ႉၼႆၵေႃႈ မၼ်းမီးၼမ်ၼႃႇၼႆၶႃႈၼေႃႈ။ ႁဝ်းၶႃႈၶဝ်ၼႆႉၵေႃႈ ဢွၼ်ၵၼ်ၸႂ်ႉတိုဝ်းသိုဝ်ႇၼႅင်ႈသၢၼ် သူဝ်ႇသျႄႇမီႇတီႇယႃႇ လႄႈၸိူင်ႉၼႆၶႃႈၼႃႇ။ ႁဝ်းၶႃႈၵေႃႈတေႁၼ်ဝႃႈ လူဝ်ႇ ၵူၼ်းၵေႃႉၼၼ်ႉသိုဝ်ႉဢၼ်ၼၼ်ႉ ၵူၼ်းၵေႃႉၼၼ်ႉၵိၼ်ဢၼ်ၼႆႉ ၵူၼ်းၵေႃႉၼၼ်ႉႁဵတ်းၼၼ်ႁဵတ်းၼႆၼႆ ၵေႃႈၶွႆၵၼ်ၶႃႈၼႃႇ။ မၢင်ၵေႃႉၼႆႉ တႄႉဢမ်ႇတႄႉၵေႃႈဢမ်ႇႁူႉၼႆၶႃႈၼေႃႈ။ မႃးၼႄငိုၼ်းၼႄတွင်း ၼႄၶမ်းၼႄၶူဝ်းၶွင် မီးၵႃႈၶၼ်ယႂ်ႇသင်သင်ၸိူဝ်းၼႆႉ လူင်းသိုဝ်ႇၼႅင်ႈသၢၼ်ဝႃႈ ႁၢင်ႈဝႃႈႁဵတ်းၼႆႁေ ၵေႃႈထိုင်တီႈႁဵတ်းႁႂ်ႈ ၽဝၸၢတ်ႈပၢၼ်မၢင်ၵေႃႉၼႆႉဝႃႈ ဢေႈ ႁဵတ်းသင်လႄႈ ႁဝ်းဢမ်ႇမိူၼ်ပိူၼ်ႈ ႁဝ်းၶႂ်ႈမိူၼ်ပိူၼ်ႈဝႃႈသင်ဝႃႈ ၸိူင်ႉၼႆႁဵတ်းၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈလူဝ်ႇမီး ဢၼ်ပဵင်းပေႃးၼႂ်းၸႂ်တူဝ်ၸဝ်ႈၵဝ်ႇ ႁဝ်းၶႃႈလူဝ်ႇလႆႈမီးသၢမ်ၶေႃႈၼႆႉၼႆၶႃႈဝႃႈၼႃႇ။ ၶေႃႈထီႉၼိုင်ႈၶႃႈ ယႃႇပေၶႂ်ႈၵႂႃႇယိူင်ႈၵူၼ်းတီႈဢၼ် ၸၢႆႇငိုၼ်းလူင် ၵႂၢမ်းထႆးၶဝ်ဝႃႈ ၾုမ်ႉၾိူၺ်းၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈတေၸႂ်ႉၸၢႆႇငိုၼ်းတွင်းၼႆႉ ႁဝ်းလူဝ်ႇလႆႈႁူႉဝႃႈ ၸွင်ႇမၼ်းၵိုင်ႇ ႁဵတ်းၼႆၼေႃႈ။ ၵူၼ်းတီႈဢၼ်ၸၢႆႇၵိၼ်လူင်ၸၢႆႇလူင်ၼႆႉ မၼ်းဢမ်ႇၸႂ်ႈလွင်ႈတီႈလီၶႂၢႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၼႂ်းတူင်ႇဝူင်းႁဝ်းၶႃႈၼႆႉသမ်ႉ မၼ်းတေမီးမိူၼ်ၸိူင်ႉၼင်ႇ မၢင်ၵေႃႉ မၼ်းမီးလွင်ႈၼႄ ယဝ်ႉၵေႃႈ ႁူၺ်ႈသူၼ်းၵၼ် မိူၼ်ၼင်ႇဝႃႈ ႁႂ်ႈၵႂႃႇၸၢႆႇငိုၼ်းယႂ်ႇငိုၼ်းလူင်ႁႂ်ႈၼႆႉ။ တူဝ်ယၢင်ႇပိူင်တႅၵ်ႈမၼ်း ပီႈၼွင်ႉၶႃႈ ၸွင်ႇႁၼ်ၼႃႇ ဢူဝ်ႈ ႁဝ်းၼႆႉမႃးၼွၼ်းတီႈႁူင်းလိုဝ်ႈသဝ်းတီႈၼႆႈ ၼိုင်ႈၶိုၼ်းၼႆႉပဵၼ် ဢလူၺ်ႈ ႁူဝ်ၶဵင်ႁူဝ်ႁၢင်မၼ်းဢေႃႈၼႆ ၸွင်ႇယၢမ်ႈႁၼ်ၼႃႇ။ မၼ်းမႃးၸွႆႈၼႆၵၼ်ၼႃႇ မၼ်းၸိူင်ႉဝႃႈ ၵႂႃႇၵိၼ်ၶဝ်ႈၵေႃႈ သဵင်ႈပဵၼ်ႁူဝ်ႁဵင်ႁူဝ်ဢီႈသင် မၼ်းၵေႃႈဢမ်ႇႁူႉဝႃႈ သိူဝ်ႈၶူဝ်းၵေႃႈပဵၼ်လၢႆႁဵင်လၢႆဢၼ်ၼႆ ၼႆႁေၵေႃႈ မၼ်းႁဵတ်းႁႂ်ႈၼႂ်းတူင်ႇဝူင်းၼႆႉ ပိူၼ်ႈၵေႃႈၶႂၢႆသေၵေႃႈ ၶႂ်ႈယိူင်ႈႁဵတ်းၸိူင်ႉၼႆၼေႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈ ၶေႃႈထီႉၼိုင်ႈၼႆႉ ပဵၼ်သမ်ႉဝႃႈ ႁဝ်းၶႃႈဢမ်ႇလႆႈသိုဝ်ႉ ၶၼ်ယႂ်ႇၶၼ်လူင်ၵေႃႈ ယႃႇပေၸႂ်လဵၵ်ႉသင် ႁဝ်းၶႃႈလူဝ်ႇလႆႈပဵင်းပေႃးႁၢၼ်ႉၸႂ်တီႈဢၼ်ႁဝ်းၶႃႈမီးၼႆၼၼ်ႉၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆႉၵေႃႈ ဢၼ်ယႃႇပေၵႂႃႇ သုၵ်ႉသၵ်ႉၸွမ်းလွင်ႈၶွင်ပိူၼ်ႈၼႆၶႃႈဝႃႈၼေႃႈ။ မိူၼ်ၸိူင်ႉဝႃႈ လွင်ႈၽဝၸၢတ်ႈပၢၼ်ပိူၼ်ႈၼၼ်ႉ ဢမ်ႇဝႃႈၶဝ်တေယူႇၵိၼ်ဝႃႈသင်သင်ၸိူင်ႉႁိုဝ်ၼႆၵေႃႈ ၵႃႈယဝ်ႉၶဝ်ၼႃႇၼေႃႈ။ ႁဝ်းၶႃႈယႃႇပေဢဝ်မႃးတႅင်ႈၼိူင်းတင်းတူဝ်ႁဝ်းႁေၵေႃႈ ယႃႇပေၵႂႃႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် ယႃႇပေၶႂ်ႈၵႂႃႇႁူႉ ဢမ်ႇၼၼ်ၵေႃႈ ၵႂႃႇသုၵ်ႉသၵ်ႉၸွမ်းလွင်ႈၽဝၸၢတ်ႈပၢၼ်ၶွင်ပိူၼ်ႈၼႆၶႃႈၼႃႇ။ ၵၢၼ်တီႈႁဝ်းၶႃႈသႂ်ႇၸႂ်တူဝ်ၸဝ်ႈၵဝ်ႇႁဝ်းလႄႈ ပဵင်းပေႃးႁၢၼ်ႉၸႂ်ဢၼ်တူဝ်ၸဝ်ႈၵဝ်ႇႁဝ်းၶႃႈမီးၼၼ်ႉၵေႃႈ တဵမ်ထူၼ်ႈယဝ်ႉႁႂ်ႈၼႆၼႃႇၼေႃႈ။ ပေႃးဝႃႈႁဝ်းၶႃႈႁၼ်ပိူၼ်ႈၼႆ ႁဝ်းၶႃႈႁၼ်တီႈဝႃႈ ပိူၼ်ႈၵတ်ႉၶႅၼ်ႇ ပိူၼ်ႈၶတ်းၸႂ်ဝႃႈသင်ဝႃႈၸိူင်ႉၼႆ ႁဝ်းၶႃႈတူၺ်းပဵၼ်တူဝ်ယၢင်ႇသေ ယိူင်ႈၸွမ်းပိူၼ်ႈၼႆ မၼ်းၵေႃႈပဵၼ်လွင်ႈတီႈလီၶႃႈၼႃႇ။ ၵူၺ်းၵႃႈဝႃႈ ဢၼ်မိူၼ်ၼင်ႇ ပေႃးဝႃႈႁဝ်းၶႃႈၵႂႃႇႁၼ်ပိူၼ်ႈ ၵေႃႉၼၼ်ႉႁဵတ်းၸိူင်ႉၼၼ် ၵေႃႉၼၼ်ႉၵႂႃႇၸိူင်ႉၼၼ် ၵေႃႉၼၼ်ႉသိုဝ်ႉၸိူင်ႉၼၼ်ႁေၼႆ ပေႃးဝႃႈမၼ်းတေႁဵတ်းႁႂ်ႈႁဝ်းၶႃႈသဵင်ႈငိုၼ်းႁေၼႆ ႁဝ်းၶႃႈဢမ်ႇၵႂႃႇယိူင်ႈၸွမ်းၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼႃႇ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းတွင်းၼႆႉၶႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼႃႇ ၶႃႈၼႆႉၵေႃႈ လႆႈထွမ်ႇမႅၼ်ႈၺႃး ဢၼ်ပဵၼ်ၽူႈၼမ်းၶႃႈၼေႃႈ ၽူႈၼမ်းမိူင်းၶႄႇၶႃႈၼႃႇ ၸွမ်ၸိုင်ႈ သီၸိၼ်ႈၽိင်ၼႆႉၼႆ ပိူၼ်ႈယင်းဢွၵ်ႇမႃးလၢတ်ႈၶႃႈၼေႃႈ ပိူၼ်ႈဝႃႈဢၼ်ပဵၼ် ၶႃႈႁၢပ်ႇၵၢၼ်ၶုၼ် ၽူႈယႂ်ႇၵူၼ်းလူင်ၼႆႉ တေဢမ်ႇလႆႈၵိၼ်ယႂ်ႇၵိၼ်လူင် ၸၢႆႇယႂ်ႇၸၢႆႇလူင် မိူၼ်ၸိူင်ႉဝႃႈ ၾုမ်ႉၾူၺ်းၼႆႉ ၼၼ်ႉၼႃႇၼေႃႈ ၶဝ်ဝႃႈႁဵတ်းၸိူင်ႉၼႆၼႃႇ မိူၼ်ၼင်ႇဝႃႈ ၸၢႆႇငိုၼ်းယႂ်ႇငိုၼ်းလူင်ႁဵတ်းၼႆ ၶဝ်တေဢမ်ႇပၼ်ႁဵတ်း ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ၵူၼ်းဢၼ်မီးၸိုဝ်ႈသဵင်ယႂ်ႇ ပဵၼ်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၵူၼ်းႁၢင်ႈလီႁၢင်ႈငၢမ်း ၵူၼ်းၶဝ်ႁွင်ႉဝႃႈ ဢိၼ်ႇၾူႇဢႅၼ်ႇသိူဝ်ႇ ၶဝ်ၸိူင်ႉၼႆ ပေႃးဝႃႈပဵၼ်ၵူၼ်းတီႈၵိၼ်လူင်ၸၢႆႇလူင် ၸၢႆႇငိုၼ်းယႂ်ႇယႂ်ႇလူင်လူင်ႁေၵေႃႈ မႃးၸႂႃးမႃးႁၢင်ႈၸိူင်ႉၼႆၼႆႉ ၶဝ်ဝႃႈႁႂ်ႈပိၵ်ႉဢၵွင်ႉပႅတ်ႈ ပိၵ်ႉၶျွင်ႈၶျႅၼ်ႇၼႄႇပႅတ်ႈ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ ပေႃးဝႃႈမႃးၵေႃႈ မၼ်းၶႂ်ႈမၢႆထိုင်ဝႃႈ ၶဝ်ပၼ်ဢဵၼ်ပၼ်ႁႅင်းဢီး ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၶတ်းၸႂ်ႁဵတ်းၵၢၼ်ႁႃငိုၼ်း ယဝ်ႉၵေႃႈ ပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ယဝ်ႉၵေႃႈ ၵဵပ်းငိုၼ်းၵဵပ်းတွင်း ႁဵတ်းၼႆၼၼ်ႉၼႃႇၼေႃႈ။ ၶဝ်လၢတ်ႈဝႃႈ ၵူၼ်းၵေႃႉတီႈဢၼ်မေႃၵဵပ်းႁွမ်တွမ်ၸူႉငိုၼ်းတွင်း မေႃၸၢႆႇငိုၼ်းတွင်း မေႃသိုဝ်ႉ ဢၼ်တီႈလမ်ႇလွင်ႈၸမ်ပဵၼ် ပေႃးဝႃႈမႃးၵေႃႈ မေႃၸတ်းၵၢၼ်လွင်ႈငိုၼ်းၼႆႉ ပဵၼ်ၵူၼ်းတီႈလီယွင်ႈဢၢမ်းဝႃႈ ၵူၼ်းတီႈဢၼ်ၵိၼ်လူင်ၸၢႆႇလူင် သိုဝ်ႉၶူဝ်းယႂ်ႇၶွင်လူင်ၼႆႉ ပိူၼ်ႈၼႆႉပဵၼ်လွင်ႈႁဵတ်းသၢင်ႈတီႈဢၼ်လီဢၢႆၼႆၶႃႈဝႃႈ။ ဢၼ်ၼႆႉပဵၼ်ၵႂၢမ်းလၢတ်ႈၶွင်ၽူႈၼမ်းမိူင်းၶႄႇၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပေႃးႁၼ်ထိုင်ဝႃႈမီးၽွၼ်းလီၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႇ။ ယိၼ်းလီၶူမ်ၸူမ်းႁပ်ႉတွၼ်ႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။